တေဢွၼ်ၵၼ်လႄႇ ၵေႃႈဝႆႈတီႈဝတ်ႉတူင်ႇလီၼႆႉၶႃႈၼႃႇ။ ၵေႃႈပႆႇပဵၼ်ၵႂၢမ်းတႆးလႄႈၵေႃႈ ဝတ်ႉၵမ်ႇလီ လႄႈၵေႃႈ ၸၽႃးၸူမ်းပႆထဵဝ်ႈတီႈဝတ်ႉတူင်ႇလီၶႃႈ။ တၢင်းၶဝ်ႈဝတ်ႉလူင်လီၼႆႉ တေၸမ်ၸမ်သၢမ်ၵသတ်ႉၵႂႃႇၶႃႈၼႃႇ၊ ဢၼ်ပဵၼ်သၢမ်ၸဝ်ႈႁေႃၶမ်းၶႃႈ။ တီႈၼႆႈပဵၼ် ပေႃးဝၼ်းတိတ်ႉ တေပဵၼ်ၵၢတ်ႇၵၢင်ၶမ်ႈၶႃႈ၊ ပဵၼ်ထၼူၼ်ၵူၼ်းလိူၼ်းၶႃႈၼႃႇ။ ဝတ်ႉလူင်ၼႆႉ တီႈတၢင်းၶဝ်ႈ တေၸပ်းဝႆႉတီႈထၼူၼ်ၵူၼ်းလိူၼ်း ဢၼ်ပဵၼ်ၸပ်းဝႆႉၵၢတ်ႇၵၢင်ၶမ်ႈ ၵၢတ်ႇဝၼ်းတိတ်ႉ ၵၢတ်ႇၵၢင်မိူင်းၼႆၶႃႈၼႃႇ။ ၼႆၶႃႈ ပေႃးဝႃႈ ဢူၺ်းၵေႃႉၶဝ်လႄႈ ၽူႈတိတ်းတၢမ်းၶဝ် ၶဝ်ၵေႃႈ ၵူဝ်လူၵႂႃႇဝႆႈ ၶႂ်ႈမႃးလဵၼ်ႈၼႆ ၸမ်ၸမ်ၵၼ်ၼႆၶႃႈ။ မႂ်ႇသုင်ၶႃႈ။